မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶၢဝ်ႇတဵၼ်းၵူႈၵေႃႉ မႃးတူၺ်းၵူၼ်းၵၢမ်ႇလီ ထုၵ်ႇလူင်းဝၼ်းထီႉ 1 ပၢတ်ႈၼႆႉၼႆၶႃႈဢေႃႈ။ ပၢတ်ႈၼႆႉတႄႉၵေႃႈ တေဢမ်ႇပေႃးထုၵ်ႇၵၼ်ၼမ်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်း ဢၼ်ပဵၼ်သွင်ၵေႃႉၽူဝ်မေးၼႆႉ ထုၵ်ႇလူင်းဝၼ်းထီႉ 1 ပၢတ်ႈၼႆႉ 2 ဝႂ် 12 လၢၼ်ႉၼႆႉၵွၼ်ႇၶႃႈၼေႃႈ။ ၶႃသွင်ၵေႃႉၽူဝ်မေးၼႆႉၵေႃႈ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ လွင်ႈဢၼ်လႆႈထုၵ်ႇရၢင်းဝၼ်းထီႉ 1 ပွၵ်ႈၼႆႉ ယုမ်ႇယမ်ဝႃႈ ၸဝ်ႈပူႇၼႃႇၵႃး မႃးပၼ်သူးပၼ်လၢပ်ႈၼႆၶႃႈဢေႃႈ။ မိူဝ်ႈပူၼ်ႉမႃးၵေႃႈ သိုဝ်ႉယူႇ ၵူၺ်းၵႃႈ ဢမ်ႇထုၵ်ႇရၢင်းဝၼ်းထီႉ 1 ၸိူင်ႉၼႆၼႆၶႃႈဢေႃႈ။ ၵွၼ်ႇဝၼ်းထီႉတေဢွၵ်ႇၼၼ်ႉ မီးၵူၼ်းမႃးၶၢႆထီႇၼႂ်းသူၼ်ၼႃႇၵႃးၼႆႉၵေႃႈ လႆႈသိုဝ်ႉၶဝ်ဝႆႉ။ မိူဝ်ႈသိုဝ်ႉၶဝ်ၼၼ်ႉၵေႃႈ ဢမ်ႇလႆႈသိုဝ်ႉလဵၵ်ႉဢီႈသင်ၵႆၼင်ႇၵဝ်ႇၼႆၶႃႈဢေႃႈ။ သိုဝ်ႉမၢႆတီႈယူႇသူၼ်ၼႃႇၵႃးၼႆႉ 226/26 ၼႆႉၵူၺ်းၼႆၶႃႈဢေႃႈ။ ၽိူဝ်ႇဝႃႈထီႇဢွၵ်ႇမႃး ဢဝ်မႃးၸႅတ်ႈတူၺ်းၼႆ ထုၵ်ႇရၢင်းဝၼ်းထီႉ 1 2 ဝႂ် 12 လၢၼ်ႉ။ မိူဝ်ႈၼၼ်ႉ ၸူမ်းၼႃႇ ဝႅၼ်လူင်းၵႂႃႇၼႂ်းၼွင်ၼႃႇၵႃးၼၼ်ႉသေ ၵႂႃႇယိၼ်းၸူမ်းထိုင်ၸဝ်ႈပူႇၼႃႇၵႃး ဢၼ်မႃးပၼ်သူးပၼ်လၢပ်ႈ ထုၵ်ႇရၢင်းဝၼ်းထီႉ 1 ပၢတ်ႈၼႆႉၼႆၶႃႈဢေႃႈ။ လိူဝ်သေဝႃႈ ထုၵ်ႇရၢင်းဝၼ်းထီႉ 1 2 ဝႂ် 12 လၢၼ်ႉယဝ်ႉ သမ်ႉမႃးထုၵ်ႇရၢင်းဝၼ်းထီႉ 5 ထႅင်ႈ 5 ဝႂ်။ လိူဝ်သေၼၼ်ႉဢမ်ႇၵႃး သမ်ႉထုၵ်ႇရၢင်းဝၼ်းလဵၵ်ႉထၢႆႉသၢမ်တူဝ်မၼ်းထႅင်ႈ 4 ဝႂ်ၼႆၶႃႈဢေႃႈ။ ပေႃးလႆႈႁၼ်ၸိူင်ႉၼႆယဝ်ႉၵေႃႈ 1 ပၢတ်ႈၼႆႉ ၶဝ်လႅပ်ႈတေသိုဝ်ႉၼမ်ယူႇၶႃႈၼေႃႈ။ ဢၼ်ပဵၼ်သွင်ၵေႃႉၽူဝ်မေးၼႆႉၵေႃႈ ပဵၼ်သိုဝ်ႉၸွမ်းမၢႆတီႈယူႇသေ ထုၵ်ႇရၢင်းဝၼ်းထီႉ 1 2 ဝႂ် 12 လၢၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈၵေႃႉၼႆႉၼႆၶႃႈၼေႃႈ။ ၵေႃႉၼႆႉသမ်ႉ ထုၵ်ႇရၢင်းဝၼ်းထီႉ 1 1 ဝႂ် 6 လၢၼ်ႉၼႆၶႃႈဢေႃႈ။ မိူဝ်ႈဝႃးပူၼ်ႉမႃးၼႆႉ ဝၢႆးသေႁူႉဝႃႈ ထုၵ်ႇရၢင်းဝၼ်းထီႉ 1 6 လၢၼ်ႉယဝ်ႉၵေႃႈ ၸူမ်းတႄႉၸူမ်းဝႃႈၼႆၶႃႈဢေႃႈ။ ၽူႈယိင်းၵေႃႉထုၵ်ႇရၢင်းဝၼ်းထီႉ 1 ၼႆႉ ပဵၼ်ၵူၼ်းၶၢႆၵေႃႇၾီႇၼႆၶႃႈဢေႃႈ။ မၼ်းၼၢင်းၵေႃႈ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ဝၼ်းၼၼ်ႉ ၶၢႆၵေႃႇၾီႇယူႇတီႈၼႂ်းလၢၼ်ႉၼႆႉ သမ်ႉမီးၵူၼ်းၶၢႆထီႇ ပႆၶဝ်ႈမႃးသိုဝ်ႉၵေႃႇၾီႇၵိၼ်တီႈၼႂ်းလၢၼ်ႉၼႆႉသေ မိူဝ်ႈၼၼ်ႉၵေႃႈ ၼင်ႈဢုပ်ႇၵၼ်ယူႇၵမ်းၼိုင်ႈ သမ်ႉႁၼ်ဝႃႈ ထီႇၵိုတ်းယူႇ 10 ဝႂ် ၶၢႆဢမ်ႇမူတ်း။ မိူဝ်ႈၼၼ်ႉၵေႃႈ ဝူၼ်ႉဝႃႈ ၶဝ်ၶၢႆထီႇဢမ်ႇမူတ်း သမ်ႉဢီးလူၵူၼ်းၶၢႆမၼ်းသေ ၵေႃႈလႆႈသိုဝ်ႉဢဝ်ဝႆႉသေတင်းမူတ်း ႁႂ်ႈၵူၼ်းၶၢႆမၼ်း လႆႈမိူဝ်းၼွၼ်းလိုဝ်ႈႁိူဝ်းၼႆၶႃႈဢေႃႈ။ ၽိူဝ်ႇဝႃႈထီႇဢွၵ်ႇမႃး ဢဝ်မႃးၸႅတ်ႈတူၺ်းၼႂ်း 10 ဝႂ်ၼၼ်ႉၼႆ ထုၵ်ႇရၢင်းဝၼ်းထီႉ 1 1 ဝႂ် ၸူမ်းတႄႉၸူမ်းဝႃႈၼႆၶႃႈဢေႃႈ။ ၵေႃႉၼႆႉသမ်ႉ ႁၼ်ဝႃႈပိူၼ်ႈၶၢႆထီႇဢမ်ႇမူတ်းသေ ဢီးလူပိူၼ်ႈသေ ၸွႆႈပိူၼ်ႈသိုဝ်ႉ ထုၵ်ႇရၢင်းဝၼ်းထီႉ 1 1 ဝႂ် 6 လၢၼ်ႉၼႆၶႃႈဢေႃႈ။ မိူဝ်ႈဝႃးပူၼ်ႉမႃးၼႆႉ ၼႆႉၵေႃႈ ပဵၼ်ၶၢဝ်ႇၵူၼ်းၵၢမ်ႇလီ ထုၵ်ႇရၢင်းဝၼ်းထီႉ 1 ပၢတ်ႈၼႆႉၼႆၶႃႈၼေႃႈ။